ၶၢဝ်ႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈထိုင်ဝဵင်းမိူင်းပၼ်ႇ ဝႃႈၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 10 လိူၼ်ထီႉ 2 ပီ 2026 မႅၼ်ႈယူႇၼႂ်းဝၼ်းဢင်းၵၢၼ်း။ ၶၢဝ်းတၢင်းပွင်ၵၢၼ်သႃႇသၼႃႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၼႂ်းဝၼ်းထီႉ 9 လိူၼ်ထီႉ 2 ပီ 2026 မိူဝ်ႈဝႃးၼႆႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ယေႃးတူဝ်မႃးတီႈဝဵင်းမိူင်းပၼ်ႇၼႆယဝ်ႉ။ ၸဝ်ႈၶူးၽတ်ႉထယႃးမိူင်းပၼ်ႇ လၢတ်ႈတီႈၸုမ်းငဝ်းႁၢင်ႈသဵင်တႆးၶဝ်ဝႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈမႃးထိုင်မိူင်းပၼ်ႇ မိူဝ်ႈယၢမ်းႁူဝ်ၶမ်ႈ 3 မူင်းပၢႆ 53 မိၼိတ်ႉ မီးသင်ၶႃႇၸဝ်ႈလႄႈ တၵႃႇၶဝ် ပႂ်ႉႁပ်ႉတွၼ်ႈသေ ပၢင်းမိူဝ်းမဵတ်ႉတႃႇတြႃးပၼ်တီႈ ဝတ်ႉၵျွင်းမူၺ်ႇတေႃႇ မိူင်းပၼ်ႇ။ ဝၢႆးသေၼၼ်ႉယဝ်ႉ ၶူးဝႃးပေႃႈသိၼ်ထမ်းၸဝ်ႈ လိုဝ်ႈသဝ်းၵိင်ႇၼွၼ်းတီႈ ၵျွင်းၵုၼ်ၼွင်ၼၢင်းယေးသႅင်ၵေႃႇ ၸႄႈဝဵင်းမိူင်းပၼ်ႇ ဝႃႈၼႆၶႃႈ။ ၸဝ်ႈၶူးမိူင်းပၼ်ႇ ထႅင်ႈၸဝ်ႈၼိုင်ႈၵေႃႈ လၢတ်ႈဝႃႈ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ လုၵ်ႉတီႈမိူင်းၽူင်း တႃႈၶီႈလဵၵ်းသေ လႆႈတႄႇဢွၵ်ႇၶၢဝ်းတၢင်းမႃး မိူဝ်ႈၼႂ်းဝၼ်းထီႉ 7 လိူၼ်ထီႉ 2 ပီ 2026 မႃးဝႄႉဝႆႈသႃၵၼ်ႇတေႃး ၸဝ်ႈၶူးလူင် တီႈဝဵင်းၵဵင်းတုင်။ သိုပ်ႇသေၼၼ်ႉယဝ်ႉ မႃးမဵတ်ႉတႃႇႁေႃးတြႃးပၼ်တၵႃႇၶဝ် တီႈမိူင်းၼိမ် မိူင်းၵူၵ်း မိူင်းသၢတ်ႇ မိူင်းတူၼ် ၸဵမ်ၸိူဝ်းၼၼ်ႉ။ ပုၼ်ႈတႃႇၶၢဝ်းတၢင်းမိူဝ်ႈၼႆႉလႄႈ မိူဝ်ႈၽုၵ်ႈတႄႉ သင်ၶႃႇလႄႈ တၵႃႇၵျွင်းၼႃးလိၼ်း လၢင်းၶိူဝ်းၶဝ်ၵေႃႈ ၽိတ်ႈပၢင်းဝႆႉ။ တၢင်းၵဵင်းတွင်းလႄႈ ထုင်ႉပၢင်ႇလႅင်းသႂ်ၵေႃႈ မီးၽႅၼ်ၵၢၼ်တေၵျႃႉမိူဝ်းယူႇ။ ၵူၺ်းၵႃႈ ၸဝ်ႈၶူးလႆႈဢွၵ်ႇၶၢဝ်းတၢင်းမႃး ႁိူဝ်ႉမွႆႈဝႆႉလႄႈ တေယေႃးမုၼ်ပွၵ်ႈမိူဝ်းၶၢဝ်းလႂ် တီႈလႂ်ၼႆၼၼ်ႉ ပႆႇၸၢင်ႈဝႃႈလႆႈၼႄႉၼွၼ်း ဝႃႈၼႆၶႃႈ။ တီႈမႃးၶၢဝ်ႇလႄႈ ၶႅပ်းႁၢင်ႈ ၸဝ်ႈၽတ်ႉထယႃး ၸဝ်ႈၶူးမိူင်းပၼ်ႇ ဝႃႈၼႆၶႃႈဢေႃႈ။ လွင်ႈၼႆႉၵေႃႈ လႆႈႁူႉၸွမ်း ၽိုၼ်ၶၢဝ်ႇ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် လႆႈတႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ႁဝ်းၶႃႈ ယၢမ်ႈပိုၼ်ၽၢဝ်ႇမႃး တၢင်းလင်ၼၼ်ႉၵေႃႈ တေၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။